မႂ်ႇသုင်ၶႃႈ။ မႂ်ႇသုင် တႆးၵေႃႉႁၵ်ႉၵူႈၵေႃႉၶႃႈ။ မိူဝ်ႈၼႆႉ ၶၢဝ်းတၼ်း ၵွပ်ႈပိူဝ်ႈဝႃႈ ၾူၼ်တူၵ်း ၶႃႈဢမ်ႇၸၢင်ႈဢွၵ်ႇၵႂႃႇ။ ၶႃႈၵေႃႈမီးၵၢၼ်ယူႇ ၵူၺ်းၵႃႈ ၾူၼ်တူၵ်းယူႇ။ မိူဝ်ႈလဵဝ်ၼႆႉ ၾူၼ်တိုၵ်ႉတူၵ်း ပႆႇၸွင်ႇၵႂႃႇတၢင်းလႂ်။ ၶႃႈၵေႃႈ ဢဝ်ၶၢဝ်းယၢမ်းထႅင်ႈႁေ 1 ၸူဝ်ႈမူင်း၊ ၶၢဝ်းယၢမ်း 1 ၸူဝ်ႈမူင်း ၶႃႈတေဢဝ်တူဝ်ၼပ်ႉ ပေႃးၽႂ်ၸႂ်ႉပဵၼ်ၵူၼ်းလႅတ်းသႅဝ်း၊ ပေႃးၽႂ်ၸႂ်ႉပဵၼ်ၵူၼ်းလႅတ်းၵူၼ်းသႅဝ်း၊ ပေႃးၽႂ်ၸႂ်ႉၶဝ်ႈထိုင် ပဵၼ်ၵူၼ်းဢၼ်တေၶဝ်ႈထိုင်လႆႈ ၵူၼ်းၵူႈၸိူဝ်ႉၸိူဝ်ႉ ၵူၼ်းၵူႈၸၼ်ႉၸၼ်ႉ ၵူၼ်းၵူႈသႅၼ်းသႅၼ်း၊ ပဵၼ်ၵူၼ်းဢၼ်မေႃၶဝ်ႈထိုင် ၽူႈၵူၼ်းတင်းၼမ်လႆႈ လႄႈ ၶႃႈမႃးပၼ်တူဝ်ၼပ်ႉ လႅတ်းယဝ်ႉလႅတ်းထႅင်ႈ၊ လၵ်းယဝ်ႉလၵ်းထႅင်ႈ၊ ႁူႉယဝ်ႉႁူႉထႅင်ႈ၊ မီးငိုၼ်းယဝ်ႉမီးငိုၼ်းထႅင်ႈ၊ လီယဝ်ႉလီထႅင်ႈ။ ၶႃႈၵေႃႈဢဝ်မႃးပၼ်တူဝ်ၼပ်ႉ 694 မိူဝ်ႈၼႆႉ 694 496။ ၵမ်း ၶႃႈထွမ်ႇတူၺ်းသဵင်ၵမ်း၊ သဵင်တွင်ႈပႆလင်ၶႃႈ၊ ၸွင်ႇၸႂ်ႈဝေႇလႃး ထွမ်ႇတူၺ်း ထွမ်ႇတူၺ်းၵမ်း။ ၵူၼ်းၵူႈသႅၼ်းသႅၼ်း ပဵၼ်ၵူၼ်းဢၼ်မေႃၶဝ်ႈထိုင် ၽူႈၵူၼ်းတင်းၼမ်လႆႈ လႄႈ ၶႃႈမႃးပၼ်တူဝ်ၼပ်ႉ လႅတ်းယဝ်ႉလႅတ်းထႅင်ႈ၊ လၵ်းယဝ်ႉလၵ်းထႅင်ႈ၊ ႁူႉယဝ်ႉႁူႉထႅင်ႈ၊ မီးငိုၼ်း ထွမ်ႇလႆႈၶႃႈ။ မိူဝ်ႈၼႆႉ ၶႃႈဢဝ်တူဝ်ၼပ်ႉ မႃးတၢင်ႇလၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ႁႂ်ႈပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ႁႂ်ႈလႆႈႁူႉတီႈပွင်ႇမၼ်းႁေလႄႈ ၵဵပ်းၵႂႃႇၸႂ်ႉတိုဝ်း ပဵၼ်မၢႆၾူင်း မၢႆၸၢၵ်ႈလၢတ်ႈၼႃႇ။ ပိူဝ်ႇထူဝ်းရသပ်း ႁႂ်ႈသူၸဝ်ႈလႆႈၸႂ်ႉတူဝ်ၼပ်ႉ ပေႃးၸႂ်ႉယဝ်ႉၵေႃႈ ႁႂ်ႈပၼ်ၽွၼ်းလီသူၸဝ်ႈ ႁႂ်ႈသူၸဝ်ႈလႆႈႁပ်ႉၽွၼ်းလီ ၼမ်ၼမ်။ ၶႃႈတေဢဝ်လွင်ႈတူဝ်ၼပ်ႉမႃးလၢတ်ႈပၼ်သူၸဝ်ႈ ႁႂ်ႈသူၸဝ်ႈႁူႉၼမ်ၼမ် ႁူႉယဝ်ႉႁႂ်ႈႁူႉထႅင်ႈၼႃႇ ႁႂ်ႈႁူႉၼမ်ၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၵေႃႈ တေယွၼ်းၶၢဝ်းယၢမ်းႁေ ၸူဝ်ႈမူင်းၼိုင်ႈၼႃႇ။ တေႃႈလဵဝ်ၼႆႉ ၾူၼ်တိုၵ်ႉတူၵ်း ၶႃႈလူဝ်ႇၵႂႃႇ ၵၢၼ်ၶႃႈၵေႃႈမီးယူႇ တႄႇဝႃႈ ၶႃႈတေယွၼ်းလၢတ်ႈ ဢဝ်ပဵၼ်တၢင်းႁူႉ တွၼ်ႈပၼ်သူၸဝ်ႈ မိူဝ်ႈလဵဝ်ၼႆႉၶႃႈ။ ၵူတ်းသျႄးပၼ်တႆးၵေႃႉၼမ်ၼမ်ၼႃႇ။ ပေႃးၽႂ်ၶဝ်ႈမႃးၵေႃႈ ၵူတ်းသျႄး သူင်ႇပၼ်တႆးၵေႃႉ ႁႂ်ႈတႆးၵေႃႉလႆႈယိၼ်းၸွမ်း ႁႂ်ႈတႆးၵေႃႉလႆႈႁူႉၸွမ်း။ တႆးၵေႃႉၽႂ် တႆးၵေႃႉမၼ်း မီးၵူႈၵေႃႉ မီးၵူႈၸဝ်ႈၶႃႈ။ ၶႃႈတေလၢတ်ႈၼႄလွင်ႈတူဝ်ၼပ်ႉ 694။ တူဝ် 6 ပွင်ႇဝႃႈ ပိုၼ်ႉထၢၼ် ဢၶေႇၶၢမ်ႇ ပိုၼ်ႉထၢၼ်တူဝ် 6။ တူဝ် 6 ၼႆႉ ပၼ်တၢင်းၵျေႃႇၸႂ်သိူဝ်းၸႂ်။ တူဝ် 6 ၼႆႉ လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈႁွင်ႉၵႂၢမ်း တွႆႇတိင်ႇ လဵတ်းတိင်ႇ တွႆႇၵွင်မွင်း တူႇရိယႃႇ ၶိူင်ႈတွႆႇတင်းသဵင်ႈ ဢၼ်ပဵၼ်ဢွၵ်ႇသဵင် ဢၼုပိင်ႇၺႃႇပၢႆးမွၼ်းတင်းသဵင်ႈ ပဝ်ႇပီႇ သေႇတလေႃး ႁွင်ႉၵႂၢမ်း တႅမ်ႈဝွၵ်း တႅမ်ႈၸိူင်း ၵူႈလွင်ႈလွင်ႈ မႃးတီႈတူဝ် 6။ တူဝ် 6 ပဵၼ်တူဝ်ဢၼ်ပၼ်တၢင်းၵျေႃႇၸႂ်သိူဝ်းၸႂ်ၵူၼ်းႁဝ်းလႄႈ မေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇ ယဝ်ႉၵေႃႈ မေႃပျၢၵ်ႈၸွမ်းၼႃႇ။ ၽႂ်လႆႈယူႇၸမ်ၵေႃႈ လႆႈယုမ်ႉလႆႈၶူဝ် ယွၼ်ႉတူဝ် 6 ၼႆႉ မၼ်းပၼ်တၢင်းသိူဝ်းၸႂ်ၵူၼ်းႁဝ်းလႄႈ လႆႈပဵၼ်ၵူၼ်းမီးငိုၼ်း။ တူဝ် 6 ၼႆႉ ပိုၼ်ႉထၢၼ်မၼ်းတိုၼ်းလီယူႇယဝ်ႉ။ ၵႂႃႇယူႇတီႈလႂ်ၵေႃႈ ပေႃးတူဝ် 6 မႃးၼႆ တၢင်းၵျေႃႇၵေႃႈပႃး။ တူဝ် 6 ၼႆႉ ပဵၼ်တၢင်းၵျေႃႇ တၢင်းသိူဝ်း ပိင်ႇၺႃႇပၢႆးမွၼ်း လႄႈ တူဝ်ငိုၼ်း လႄႈ မီးငိုၼ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးပေႃႈမႄႈပီႈၼွင်ႉၶဝ် သိုဝ်ႉမၢႆၾူင်း ယႃႇပေလိုမ်းတူဝ် 6 ႁႂ်ႈပႃးမႃးၼိုင်ႈတူဝ်ၼႃႇ၊ ပႃးမႃးသွင်တူဝ်ၵေႃႈလီ။ 694 ၼႆႉ ၽွၼ်းလီမၼ်းတေပၼ် 6 ပဵၼ်ပိင်ႇၺႃႇ လွင်ႈလီႁၵ်ႉ ၶဝ်ႈထိုင်ၵူၼ်း လႆႈၵူႈၸၼ်ႉၸၼ်ႉ ၵူႈသႅၼ်းသႅၼ်း ဢမ်ႇဝႃႈၵူၼ်းထဝ်ႈၵူၼ်းၼုမ်ႇ သၢမ်ပၢၼ်ၸဵတ်းသႅၼ်း ၽူႈယႂ်ႇၵူၼ်းလူင် ၶဝ်ႈထိုင်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ် 6 လႆႈဝႃႈ လီႁၵ်ႉ လႄႈၵေႃႈ ပဵၼ်တူဝ်မီးငိုၼ်း ပဵၼ်တူဝ်ဢၼ်ၵျေႃႇၸႂ်သိူဝ်းၸႂ်။ ၵမ်းၼႆႉ မႃးမီးတူဝ် 9 ၼႃႇ 69 မႃးယူႇၸွမ်းပၼ် 6996 ၼႆႉ ငိုၼ်းၼႆႉ လႆႈၸၢႆႇလိူင်ႇ လႆႈၸႂ်ႉလိူင်ႇ ၸၢႆႇၵႂႃႇယဝ်ႉၵေႃႈ ၶိုၼ်းမီးမႃးၶိုၼ်း ၸၢႆႇၵႂႃႇယဝ်ႉၵေႃႈ ၶိုၼ်းမီးမႃးၶိုၼ်း။ ၵွပ်ႈပိူဝ်ႈဝႃႈ 6996 ၼႆႉ မၼ်းပဵၼ်ၵူၼ်းမီးပိင်ႇၺႃႇ ႁႃငိုၼ်းလႅတ်း ႁႃငိုၼ်းလႅတ်း ပဵၼ်ၵူၼ်းဢၼ်မေႃႁႃငိုၼ်းလႅတ်းထူၼ်ႈယဝ်ႉၼႃႇ။ 6996 ၼႆႉ ၶဝ်မေႃႁႃငိုၼ်း လၢႆးလႂ်လႄႈ ႁႂ်ႈမၼ်းပဵၼ်လွင်ႈတၢင်းလႆႈငိုၼ်းၶဝ်ၼႆႉ ၶဝ်လုၵ်ႉၵႂႃႇႁဵတ်းၵမ်းလဵဝ်ဢႃႉၼႃႇ။ ၶဝ်တိုၼ်းထိုင်ၼႃႇ ၶဝ်တေဝူၼ်ႉလွင်ႈတၢင်းလႆႈငိုၼ်းၶဝ်တႃႇသေႇၼႃႇ 69။ ၵမ်းၼႆႉသမ်ႉ 9 ၼႆႉသမ်ႉ ပဵၼ်လွင်ႈဝႆးၼႃႇ လွင်ႈဝႆး လွင်ႈဝႆး လွင်ႈပၼ်ႁႅင်း ၸွႆႈလိူဝ် တူဝ် 6 ၼၼ်ႉ လိူဝ်တွၼ်းၶိုၼ်ႈမႃးထႅင်ႈသၢမ်ပုၼ်ႈ။ တူဝ် 9 ၼႆႉ ပေႃးၵႂႃႇၸပ်းၽႂ်ၼႆႉ မၼ်းတေၵႂႃႇၸွႆႈႁႂ်ႈၵေႃႉၼၼ်ႉၼႆႉ လီၶိုၼ်ႈမႃးထႅင်ႈသၢမ်ပုၼ်ႈၼႃႇ။ ပေႃးၵႂႃႇၸပ်းတူဝ် 6 တူဝ် 6 ၼႆႉ ပၼ်တၢင်းၵျေႃႇၸႂ်သိူဝ်းၸႂ် မီးပိင်ႇၺႃႇပၢႆးမွၼ်း ဢၼ်ဝႃႈၼၼ်ႉ မၼ်းတေၵႂႃႇဢီးႁႂ်ႈတူဝ် 6 ၼႆႉ ႁႅင်းမၼ်းတူဝ်းၶိုၼ်ႈမႃးထႅင်ႈသၢမ်ပုၼ်ႈ။ တူဝ် 9 ၼႆႉ ၵႂႃႇယူႇၸွမ်းၽႂ်ၵေႃႈယဝ်ႉ မၼ်းၵႂႃႇပၼ်ၽွၼ်းလီပိူၼ်ႈထႅင်ႈသၢမ်ပုၼ်ႈ သၢမ်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ် 9 ၼႆႉ ပိူၼ်ႈဝႃႈ ပဵၼ်တူဝ်ၼပ်ႉ ၸဝ်ႈထွတ်ႈၸဝ်ႈမျၢတ်ႈ၊ တူဝ်ၼပ်ႉ ဢမဵဝ်းထွတ်ႈမျၢတ်ႈ လႄႈ တူဝ်ၼပ်ႉဢၼ်ၸွႆႈလိူဝ်ပိူၼ်ႈ လႆႈလီ လီယဝ်ႉလီထႅင်ႈတႃႇသၢမ်ပုၼ်ႈ၊ ႁႅင်းယဝ်ႉႁႅင်းထႅင်ႈသၢမ်ပုၼ်ႈ၊ မီးယဝ်ႉမီးထႅင်ႈသၢမ်ပုၼ်ႈ၊ ၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇထႅင်ႈသၢမ်ပုၼ်ႈ။ ဢၼ်ၼႆႉ ပိူၼ်ႈႁွင်ႉတူဝ် 9 ၶႃႈ။ တူဝ် 9 ၼႆႉ မၼ်းပၼ်ၽွၼ်းလီ ၵူႈတီႈတီႈ ၵူႈၸိူဝ်ႉၸိူဝ်ႉ ၵူႈတၢင်းတၢင်း လႄႈ ပိူၼ်ႈၵျိူၵ်ႈတူဝ် 9 လိူဝ်ပိူၼ်ႈ။ 9 ၼႆႉ ပွင်ႇဝႃႈ ၸရိူၼ်းၵၢဝ်ႈၼႃႈ။ ၵႂၢမ်းတႆးႁဝ်းဝႃႈ တူဝ် 9 ၼႆႉ ၶိုၼ်ႈယႂ်ႇမႂ်ႇသုင်၊ တူဝ် 9 ၼႆႉ လႆႈၶိုၼ်ႈယႂ်ႇမႂ်ႇသုင်၊ တူဝ် 9 ၼႆႉ ႁိူဝ်ႈႁိူင်းပိူင်းသႂ်၊ တူဝ် 9 ၼႆႉ ယူႇလီမီးငိုၼ်း၊ တူဝ် 9 ၼႆႉ ၵျူဝ်ႇလီလၢပ်ႈလီ၊ တူဝ် 9 ၼႆႉ ဢႃႇယုယိုၼ်းယၢဝ်းၼႃႇ ပိူၼ်ႈဝႃႈၸိူင်ႉၼၼ်။ ၵမ်းၼႆႉ 6 ၼႆႉ ပေႃးမႃးယူႇၸွမ်း 9 ပေႃးၼႆ 9 ၵေႃႈလီ 6 ၵေႃႈလီ ၶဝ်သွင်ၵေႃႉၼႆႉ ပဵၼ်ဢၼ်လီၼင်ႇၵၼ် မႃးၸိူဝ်း မႃးႁူပ်ႉၵၼ်ဢႃႉ မႃးၺႃးၵၼ်။ သဵမ်ႈၵႃႈ သမ်ႉမႃးၺႃးထႅင်ႈတူဝ် 4 ၼႃႇ 694။ တူဝ် 4 ၼႆႉ ႁဵတ်းသင်လႄႈ ဢဝ်မႃးၸပ်းလႆႈ တူဝ် 6 တူဝ် 9 ႁေ ၶႅမ်ႉၸႃႉလႃႇၼႆ ၵွပ်ႈပိူဝ်ႈဝႃႈ တူဝ် 4 ၼႆႉ မေႃဢုပ်ႇ မေႃလၢတ်ႈၼႃႇ မေႃဢုပ်ႇ မေႃလၢတ်ႈ။ ပေႃးသူၸဝ်ႈၵႂႃႇႁၼ်ၵူၼ်းၵေႃႉလႂ်ပဵၼ်ၵူၼ်း မေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇ ၶဝ်ႈထိုင်ၵူၼ်းလႆႈ ၵူႈသႅၼ်းသႅၼ်း သၢမ်ပၢၼ်ၸဵတ်းသႅၼ်းၼႆႉ မၼ်းမေႃ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ မေႃဢုပ်ႇမေႃလၢတ်ႈ မေႃၼွမ်းတူဝ် မေႃႁဵတ်းမေႃၶိုင် ပုၼ်ႈတႃႇတေၶဝ်ႈထိုင်လႆႈ ၶဝ်ႈႁွတ်ႈလႆႈ ၵူၼ်းၵေႃႉၼၼ်ႉ မၼ်းမီးလၢႆးမၼ်းၵူႈတီႈတီႈ။ ၵွပ်ႈပိူဝ်ႈၸိူင်ႉၼၼ် တူဝ် 6 ၼႆႉ တူဝ် 4 ၼႆႉ တူဝ် 9 ၼႆႉ မၼ်းၵတ်ႉၶႅၼ်ႇ ဢၼ်တႃႇတေဢုပ်ႇ တေလၢတ်ႈ တေၵပ်းသိုပ်ႇ ၶဝ်ႈလႆႈထိုင် ၶဝ်ႈထိုင် ၶဝ်ႈႁွတ်ႈလႆႈ ၵူၼ်းၵူႈသႅၼ်းသႅၼ်း ၵူၼ်းၵူႈပၢႆးပၢႆး ၵူၼ်းၵူႈၸိူဝ်ႉၸိူဝ်ႉ ၵူၼ်းၵူႈၸၼ်ႉၸၼ်ႉ။ ပေႃးၸိူင်ႉၼၼ် ၸင်ႇဝႃႈ တူဝ် 4 ၼႆႉ မႃးတိူဝ်ႉတူဝ် 9 မိူဝ်ႈလႂ်ၵေႃႈ ႁႅင်းတူဝ် 4 ၼၼ်ႉ တူဝ်းၶိုၼ်ႈမႃးထႅင်ႈသၢမ်ပုၼ်ႈ။ လွင်ႈမေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇၵူၼ်းၼႆႉ မိူဝ်ႈတႄႇၸၢင်ႈမီးပုၼ်ႈၵူၺ်း၊ ပေႃးမႃးၸပ်းသႂ်ႇတူဝ် 9 ပေႃးၼႆ တူဝ်းၶိုၼ်ႈမႃးထႅင်ႈသၢမ်ပုၼ်ႈ လိူဝ်ၶိုၼ်ႈမႃးထႅင်ႈသၢမ်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၵျိူၵ်ႈတူဝ် 9 ၼႃႇ။ ၵမ်းၼႆႉ မိူဝ်ႈၵႆႈၼႆႉ 69 ၼႃႇ 69။ ပေႃး 69 ယဝ်ႉ သမ်ႉမႃးၺႃး 94 ပေႃးၼႆၸိုင် 69 ၼႆႉ တၢင်းၵျေႃႇ တၢင်းပျေႃႇ တၢင်းသိူဝ်း တၢင်းပိင်ႇၺႃႇပၢႆးမွၼ်း တဵမ်ထူၼ်ႈ။ တူဝ် 9 သမ်ႉ ထၢတ်ႈႁႅင်းဢၼ်ဝႆးလိူဝ်ပုၼ်ႈ လိူဝ်တိူဝ်းတွၼ်းမႃးထႅင်ႈသၢမ်ပုၼ်ႈ။ ယဝ်ႉၵေႃႈ သမ်ႉၺႃးတူဝ် 4၊ တူဝ် 4 သမ်ႉပဵၼ်ၽူႈမေႃလၢတ်ႈ မေႃၸႃ မေႃၵပ်းသိုပ်ႇၵူၼ်း လႄႈ ၶဝ်သၢမ်ၵေႃႉၼႆႉ ပေႃးမႃးၸူးၵၼ်ပဵၼ်ၵူၼ်းၵေႃႉလဵဝ် ပေႃးၼႆ ၶႅမ်ႉထူၼ်ႈဢႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈလႆႈလိူၵ်ႈဢဝ်တူဝ်ၼပ်ႉ ႁိပ်ႈၼႅတ်ႈမႃးပၼ်ပေႃႈမႄႈပီႈၼွင်ႉၶဝ်။ ႁဝ်းၶႃႈဝႃႈ ႁၼ်သူၸဝ်ႈၸႂ်ႉၽူင်းၵူႈၵေႃႉၼႃႇ၊ ဢမ်ႇဝႃႈမိူင်းတႆး ဢမ်ႇဝႃႈမိူင်းထႆး ဢမ်ႇဝႃႈမိူင်းမၢၼ်ႈ ဢမ်ႇဝႃႈမိူင်းၶႄႇ ၵေႃႈလီ မိူင်းလႂ်ၵေႃႈယဝ်ႉ ၵူၼ်းၼိုင်ႈၵေႃႉမီးၽူင်းသွင်လုၵ်ႈ၊ ၵူၼ်းၼိုင်ႈၵေႃႉမီးၽူင်းသွင်လုၵ်ႈ သွင်လုၵ်ႈၼႃႇ။ ႁဝ်းႁၼ် တႃႇလုၵ်ႈၼိုင်ႈ ဝႆႉတႃႇၵပ်းသိုပ်ႇပၢႆးမၢၵ်ႈမီးပဵၼ်တၢင်းၵၢၼ်၊ တႃႇလုၵ်ႈၼိုင်ႈ ဝႆႉဢုပ်ႇၵေႃႉႁၵ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၼိုင်ႈၵေႃႉမီးၽူင်းသွင်လုၵ်ႈ သွင်လုၵ်ႈ။ လုင်းသြႃႇၵေႃႈ ၵွပ်ႈပိူဝ်ႈတူဝ်ထူပ်းႁၼ်ဝႃႈ ဢၼ်ယူႇၸမ်လုင်းသြႃႇၸိူဝ်းၼႆႉ မီးၵူႈၵေႃႉၼႃႇ၊ ၼိုင်ႈၵေႃႉၼႆႉ ၽူင်းသွင်လုၵ်ႈၼႆႉ ဢၼ်ယူႇၸမ်လုင်းသြႃႇၸိူဝ်းၼႆႉၼႃႇ ၼႆႉ ၶဝ်ၸိူဝ်းၼင်ႈၸိူဝ်းၼႆႉ ၶဝ်မီးၵူႈၵေႃႉ။ ဢၼ်ၼင်ႈယူႇႁိမ်းပေႃႈသြႃႇ တေႃႇၼႃႈပေႃႈသြႃႇ ထွမ်ႇပေႃႈသြႃႇလၢတ်ႈၸိူဝ်းၼႆႉ ၶဝ်မီးၽူင်း ၼိုင်ႈၵေႃႉၼႆႉ သွင်လုၵ်ႈၼႃႇ။ တႃႇလုၵ်ႈၼိုင်ႈ ၸႂ်ႉပဵၼ်တၢင်းၵၢၼ် ၵပ်းသိုပ်ႇၵႃႉၶၢႆ ပၼ်ပိူၼ်ႈႁူႉၵူႈၵေႃႉ။ တႃႇလုၵ်ႈၼိုင်ႈ ဢမ်ႇမီးၽႂ်ႁူႉ လိူဝ်သေၵေႃႉႁၵ်ႉၶဝ်။ ပေႃးပဵၼ်ၵူၼ်းၸၢႆးၵေႃႈ ႁၵ်ႉမေး မီးမေးၵေႃႈႁူႉ၊ ႁၵ်ႉပေႃႈမႄႈ မီးပေႃႈမႄႈၵေႃႈႁူႉ၊ ႁၵ်ႉပီႈၼွင်ႉ မီးပီႈၼွင်ႉၵေႃႈႁူႉ၊ ႁၵ်ႉလုၵ်ႈလၢင်း မီးလုၵ်ႈလၢင်းၵေႃႈႁူႉ။ ၼမ်ႇပၢတ်ႈၽူင်းထႅင်ႈဢၼ်ၼိုင်ႈ ပၼ်ၵေႃႉႁၵ်ႉႁူႉၵူၺ်း၊ လိူဝ်ၼၼ်ႉ ၽႂ်ဢမ်ႇႁူႉ။ ၼႆႉပိူၼ်ႈႁွင်ႉဝႃႈ မၢႆၽူင်းၵေႃႉႁၵ်ႉ။ ယဝ်ႉၵေႃႈ မၢႆၽူင်းထႅင်ႈလုၵ်ႈၸမ်ႉ ၽႂ်ၶႂ်ႈႁူႉႁူႉ ႁူႉတင်းၵမ်ႇၽႃႇၼိုင်ႈၶႅၼ်းလီ ၵွပ်ႈပိူဝ်ႈလူဝ်ႇၵပ်းသိုပ်ႇၵၢၼ်ငၢၼ်း ၵၢၼ်ၵႃႉၶၢႆ ၵၢၼ်ဢုပ်ႇလၢတ်ႈ 13 သႅၼ်ပိူင်ၼၼ်ႉ ၸင်ႇဝႃႈ ၵူၼ်းၼိုင်ႈၵေႃႉ မီးၽူင်းသွင်လုၵ်ႈ သွင်လုၵ်ႈ ႁင်းၽႂ်ႁင်းမၼ်း။ ၼၼ်ႉလႄႈ လုင်းသြႃႇလႆႈႁူပ်ႉႁၼ် ၵၢပ်ႈပၢၼ်မိူဝ်ႈလဵဝ် လမ်ႇလွင်ႈ ၼႂ်းၸူဝ်ႈပၢၼ်ၵူၼ်းႁဝ်း တႃႇၶိုင်ႈၼိုင်ႈၼႆႉ ပဵၼ်ၽူင်းၼႆႉမႃးၸွႆႈ။ ပေႃးမီးၽူင်းၼႆႉ ၵႂႃႇတၢင်းလႂ်ၵေႃႈၵႂႃႇလွတ်ႈ၊ ႁဵတ်းသင်ၵေႃႈလွတ်ႈ၊ ၵႃႉၶၢႆၵေႃႈလွတ်ႈ၊ ႁဵတ်းၵၢၼ်ၵေႃႈလွတ်ႈ၊ ယူႇႁိူၼ်းၵေႃႈလွတ်ႈ။ ပေႃးဝႃႈမီးၽူင်းၼႆႉ လၢတ်ႈတေႃႇၽႂ်ၵေႃႈလႆႈ၊ ဢုပ်ႇၽႂ်ၵေႃႈလႆႈ၊ ၵႃႉၶၢႆၸူးၽႂ်ၵေႃႈလႆႈ၊ လၢတ်ႈတေႃႇၽႂ်ၵေႃႈလႆႈ၊ တေၶၢႆသင် တေသိုဝ်ႉသင်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽူင်းၼႆႉ မၼ်းလမ်ႇလွင်ႈၼႃႇယဝ်ႉၼႃႇ။ ၵူၼ်းဢၼ်ႁဵတ်းၽူင်း ၵူၼ်းဢၼ်ႁဵတ်းၽူင်းမႃးပၼ်ႁဝ်း ၵူၼ်းဢၼ်ႁဵတ်းၶွမ်ႇပိဝ်ႇတႃႇမႃးပၼ်ႁဝ်းၼႆႉ ၵျႃႉလိူဝ် ပိူၼ်ႈဝႃႈ ၼိူဝ်ၵူၼ်းယင်းမီးၵူၼ်းၼႆဝႃႈ မၼ်းၵျႃႉလိူဝ်ၵူၼ်းၵႂႃႇၼႃႇ။ ၽီၵေႃႈဢမ်ႇႁဵတ်းလႆႈ ၽႂ်ၵေႃႈဢမ်ႇႁဵတ်းလႆႈ မီးၵေႃႉၵူၼ်းၵေႃႈႁဵတ်းလႆႈ။ ၵူၼ်းၵေႃႉဢၼ်ႁဵတ်းၶွမ်ႇပိဝ်ႇတႃႇ ၵူၼ်းၵေႃႉဢၼ်ႁဵတ်းၽူင်းမႃးၼႆႉ ဢလူဝ်း သႃႇထု သႃႇထုၼေႃႈ ၵျႃႉတႄႉတႄႉ။ ႁဝ်းၶႃႈ လူဝ်ႇမေႃၸႂ်ႉၵႄႈ ၸႂ်ႉၽွၼ်းလီလႆႈ 13 သႅၼ်ပိူင်ၼႃႇ။ ပေႃးႁဝ်းမေႃၸႂ်ႉၼႆ ၸႂ်ႉလႆႈၼမ်ၼႅၼ်ႈ၊ ၽူင်းၼႆႉ ၸႂ်ႉလႆႈၼမ်ၼႅၼ်ႈ၊ ၶွမ်ႇပိဝ်ႇတႃႇၼႆႉ ၸႂ်ႉလႆႈၼမ်ၼႅၼ်ႈ။ လူဝ်ႇႁဝ်းမီးပိင်ႇၺႃႇ ႁႂ်ႈၸႂ်ႉၵႄႈၼႃႇ။ ႁဝ်းၶႃႈၼႆႉ ၵုသူဝ်ႇလီ ၵိူတ်ႇမႃးၺႃးၵၢပ်ႈပၢၼ် ပိူၼ်ႈၶိုတ်းၵၢပ်ႈၶိုတ်းပၢၼ်လႄႈ မီးၵူၼ်းႁဵတ်းၶွမ်ႇပိဝ်ႇတႃႇပၼ်ႁႄ မီးၵူၼ်းႁဵတ်းၽူင်းပၼ်ႁႄၼႃႇ။ ႁဝ်းသမ်ႉလူဝ်ႇၸႂ်ႉၵႄႈၼႃႇ။ ႁဝ်းၵေႃႈၸႂ်ႉပိင်ႇၺႃႇႁႂ်ႈၸႂ်ႉ မၼ်းတေပၼ်ၽွၼ်းလီႁဝ်း။ ၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ပေႃႈသြႃႇမိူင်းလီ ဢဝ်တူဝ်ၼပ်ႉမႃးပၼ်သူၸဝ်ႈ ႁႂ်ႈသူၸဝ်ႈသိုဝ်ႉၸႂ်ႉ တူဝ်ၼပ်ႉဢၼ်လီမၼ်း။ မိူဝ်ႈဝႃးၵေႃႈလၢတ်ႈၵႂႃႇ 158၊ မိူဝ်ႈသိုၼ်းၵေႃႈလၢတ်ႈၵႂႃႇ 88၊ 78၊ 68၊ ဢွၼ်တၢင်းမိူဝ်ႈသိုၼ်းၵေႃႈလၢတ်ႈၵႂႃႇ 981၊ 189။ ယွၼ်ႉၵႂႃႇတၢင်းလင် ပဵၼ်ပူၼ်ႉမႃး 3 ပီ ပူၼ်ႉမႃး 4 ပီ 5 ပီ လုင်းသြႃႇၵေႃႈလၢတ်ႈမႃးၸိူင်ႉၼႆ လၢတ်ႈမႃးၵူႈဝၼ်းၵူႈဝၼ်း။ ပေႃးသူၸဝ်ႈၶႂ်ႈႁၼ်ဝႃႈ မီးၵႃႈလႂ် ဢၼ်လုင်းသြႃႇလၢတ်ႈ သူၸဝ်ႈၶဝ်ႈၵႂႃႇတူၺ်းၼႂ်းယူႇထုပ်ႉ မီးၼႂ်းယူႇထုပ်ႉၼႃႇ။ ပေႃးလၢတ်ႈယဝ်ႉၵေႃႈၵဵပ်းဝႆႉ ပေႃးလၢတ်ႈယဝ်ႉၵေႃႈၵဵပ်းဝႆႉၼႂ်းယူႇထုပ်ႉ။ မိူဝ်ႈလဵဝ်ၼႆႉ ၵူၼ်းၵႂႃႇတူၺ်းၼႂ်းယူႇထုပ်ႉ မီးပဵၼ်မိုၼ်ႇသွင်မိုၼ်ႇၵေႃႈမီး မၢင်ဢၼ်ၼႃႇ၊ မီးပဵၼ်လၢႆမိုၼ်ႇၵေႃႈမီး မၢင်ဢၼ်ဢၼ်ၼႃႇ။ ၵူၼ်းဢၼ်ၵႂႃႇတူၺ်း မီးပဵၼ်သႅၼ်ပၢႆၵေႃႈမီး ၵႂႃႇလွမ်တူၺ်းၶိုၼ်း မၢင်ဢၼ်ဢၼ် မၢင်လွင်ႈလွင်ႈၼႃႇ။ ၵွပ်ႈပိူဝ်ႈၸိူဝ်းလုင်းသြႃႇၼႆႉ ပေႃးလုင်းသြႃႇႁၼ်ဢၼ်လႂ်လီၼႆၼႆႉ ၶႂ်ႈဢဝ်မႃးလၢတ်ႈၵမ်းလဵဝ်။ ပေႃးဝႃႈလုင်းသြႃႇလႆႈဢဝ်မႃးလၢတ်ႈယဝ်ႉၼႆၵေႃႈ လုင်းသြႃႇၵေႃႈ ၵျေႃႇၸႂ် သိူဝ်းၸႂ် လႆႈၵုသူဝ်ႇဢႃႉၼႃႇ။ မိူဝ်ႈၼႆႉၵေႃႈ လုင်းသြႃႇဢဝ်မႃးလၢတ်ႈပၼ်သူၸဝ်ႈ တူဝ်ၼပ်ႉ 694 ၼႃႇ၊ 694 ဢမ်ႇၼၼ်ၵေႃႈ 496 ႁဵတ်းၼႆၵေႃႈလႆႈၼႃႇ၊ 496 ႁဵတ်းၼႆၵေႃႈလႆႈ။ ႁဵတ်းသင်လႄႈ ဢဝ်မႃးပၼ်သူၸဝ်ႈဢၼ်လီလႃႇၼႆ ၵွပ်ႈပိူဝ်ႈသူၸဝ်ႈၸႂ်ႉၽူင်းၵူႈၵေႃႉ ႁႂ်ႈသူၸဝ်ႈလႆႈၸႂ်ႉဢၼ်လီမၼ်း။ ၵမ်းၼႆႉ တူဝ်ၼပ်ႉၼႆႉ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီ ၵပ်းသိုပ်ႇၵူၼ်းၵေႃႈလီၼႃႇ ပိင်ႇၺႃႇၵေႃႈလီ။ ပေႃးၶႂ်ႈမီးသတိ ၼမ်လိူဝ်ၼႆႉ ၵေႃႈဝႃႈ ၼမ်ႇပၢတ်ႈၽူင်းၼႆႉ မၼ်းမီး ပေႃးၼႂ်းမိူင်းထႆးၼႆႉ မီး 10 တူဝ်၊ ပေႃးၼႂ်းမိူင်းတႆး မိူင်းမၢၼ်ႈ မီး 11 တူဝ်ၼႃႇ။ ပေႃးဝႃႈ သူၸဝ်ႈၶႂ်ႈမီးပိင်ႇၺႃႇ ႁႂ်ႈပႃးသတိပိင်ႇၺႃႇ ပေႃးၼႆၵေႃႈ ၼႂ်းၽူင်းၼၼ်ႉ ႁႂ်ႈမီး 1551၊ 9559၊ 7997၊ 5445။ မိူၼ်ၼင်ႇမိူဝ်ႈၼႆႉ လုင်းသြႃႇမႃးပၼ် တူဝ်ၼပ်ႉ 694 သူၸဝ်ႈၵေႃႈ တေႃႇၵႂႃႇလႄႈ တေႃႇယွတ်ႈမၼ်းလႄႈ။ 6945 ႁဵတ်းၼႆၵႃႈ ၼႃႇ 6945 ပေႃးၼႆ သူမီးသတိပိင်ႇၺႃႇၵေႃႈ တဵမ်ထူၼ်ႈၼႃႇ ၼႃႇ။ မၼ်းမိူၼ်ႁဝ်းႁေႃႈၵႃးၼၼ်ႉၼႃႇ ပေႃးႁဝ်းႁေႃႈၵႃး ႁဝ်းၵေႃႈ ၵႃးႁဝ်းၼႆႉ လူဝ်ႇပလိၵ်ႈ လူဝ်ႇလီ။ ပေႃးပလိၵ်ႈလီၼႆ ႁဝ်းၶႂ်ႈၵိုတ်းၵေႃႈလႆႈၵေႃႈလႆႈၼႃႇ ႁေႃႈဝႆးၵေႃႈလႆႈ ႁေႃႈထိူင်းၵေႃႈလႆႈ ၵိုတ်းၵေႃႈလႆႈ မိူဝ်ႈပလိၵ်ႈလီ။ ပေႃးဢမ်ႇမီးပလိၵ်ႈ မၼ်းၵိုတ်းလႆႈ။ ၵူၼ်းၼႆႉ ပေႃးၸႂ်ႉမၢႆၽူင်း ပေႃးဢမ်ႇမီးပႃးတူဝ်ဢၼ်ဝႃႈ သတိပိင်ႇၺႃႇ တူဝ်ဢၼ်ပေႃႈသြႃႇလၢတ်ႈမိူဝ်ႈၵႆႈၼႆႉ ပေႃးဢမ်ႇပႃးတူဝ်ၸိူဝ်းၼႆႉ မၢင်ပွၵ်ႈ ၵႆႉလုၼ်ႈ ပွင်းလုၼ်ႈ မၼ်းလူင်ႈ ပွင်းလူင်ႈ မၼ်းမေႃလူႉ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇမီးသတိ ၼႃႇ သတိ သမႃႇထိ သတိပိင်ႇၺႃႇ ဢၼ်ဝႃႈၼၼ်ႉ မၼ်းပဵၼ်ပလိၵ်ႈမၼ်း။ ႁဝ်းတေလၢတ်ႈသင်မၢင်ပွၵ်ႈ ႁဝ်းၵေႃႈသတိႁေလၢတ်ႈ၊ ႁဝ်းတေႁဵတ်းသင်မၢင်ပွၵ်ႈ ႁဝ်းၵေႃႈသတိႁေႁဵတ်း။ မၼ်းပၼ်သတိႁဝ်းတႃႇသေႇ ဝႃႈမၼ်းမီးတူဝ်ႁႃႈ ၼႃႇ ၼႃႇ။ မၢႆၽူင်းပေႃႈသြႃႇၼၼ်ႉ 0946355 ၼႃႇ မၼ်းမီးႁႃႈသွင်တူဝ်ၵၼ်ၼႃႇ။ ဢၼ်ၼႆႉၸႂ်ႉမႃးႁိုင်ၼႆၼႃႇ ၼႃႇ။ သမ်ႉထႅင်ႈဢၼ် သမ်ႉၸႂ်ႉမႃးႁိုင်ၼႃႇ 0949515624 ဢၼ်ၼႆႉၵေႃႈမီး 15 မိူၼ်ၵၼ် ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ ၵူၼ်းၼိုင်ႈၵေႃႉၼႆႉ ၸႂ်ႉလႆႈ ၶႂ်ႈၸႂ်ႉလႆႈ ဢၼ်ၵေႃႈၸႂ်ႉ ယူႇတီႈၸႂ်သူၸဝ်ႈၵူၺ်း။ ဢမ်ႇမီးၽႂ်ႁၢမ်ႈ ၼႃႇ ဢမ်ႇမီးၽႂ်ႁၢမ်ႈ။ ၸႂ်ႉလၢႆဢၼ်လၢႆဢၼ် ၽႂ်ၵေႃႈဢမ်ႇၼႄႉၼမ်းသူၸဝ်ႈ။ ၵမ်ၸႂ်သူၸဝ်ႈဢႃႉ ၵျိူၵ်ႈၸိူင်ႉႁိုဝ်ၵေႃႈ သိုဝ်ႉၸႂ်ႉ ၸႂ်ႉလႆႈလၢႆဢၼ်ၵေႃႈလႆႈ ၼႃႇ။ မၼ်းယူႇတီႈတူဝ်သူၸဝ်ႈၵူၺ်း။ သူၸဝ်ႈၵျိူၵ်ႈၸိူင်ႉႁိုဝ်ၵေႃႈ လိူၵ်ႈၸႂ်ႉ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပၼ်မၢႆၽူင်းလီလီ။ မိူဝ်ႈၼႆႉ တူဝ်ၼပ်ႉ သင်ဝႃႈၶႂ်ႈမီးသတိထႅင်ႈ လိူဝ်ၼႆႉၼႆၵေႃႈ ၼႃႇ ႁႂ်ႈသတိၶႅမ်ႉလိူဝ်ၼႆၵေႃႈ ဢဝ်တူဝ်ႁႃႈမႃးၸပ်းတူဝ်သီႇၼၼ်ႉၼႃႇ ၼႃႇ။ မိူၼ်ၸိူင်ႉၼင်ႇဝႃႈ 5496 ၼႃႇ တူၺ်းလႄႈ ၸပ်းလီလီၼႆႉ 5496 ၼႃႇ ၸပ်းလီလီ။ ၵမ်းၼႆႉ ပေႃးၶိုၼ်းမႃးတႄႇႁူၵ်းၵေႃႈ 6945 ၼႃႇ ၸပ်းလီလီ ၼႃႇ 6945 ၼႃႇ ၸပ်းလီလီ။ ပေႃးပဵၼ်ၸိူင်ႉၼႆၼႆႉ သူၸဝ်ႈမီးသတိ မီးသမႃႇထိ မီးပိင်ႇၺႃႇ ၼႂ်းၸၢတ်ႈပၢၼ်ဢၼ်ႁဝ်းႁဵတ်းပဵၼ်ၵူၼ်း လႄႈ ပူၵ်းပွင်ၽဝၸဝ်ႈၵဝ်ႇ ၶတ်းၸႂ်ႁဵတ်းသၢင်ႈ တႃႇၽဝၸဝ်ႈၵဝ်ႇ မီးတၢင်းၶိုၼ်ႈယႂ်ႇ မီးတၢင်းမၢၵ်ႈမီး မီးတၢင်းယူႇလီ မီးတၢင်းလွတ်ႈၽေး။ ၵူၼ်းၵူႈၵေႃႉ ၽႂ်ၵေႃႈပူၵ်းပွင်ၽဝၽႂ် ၽဝမၼ်း။ ၵူၼ်းၵူႈၵေႃႉ ၽႂ်ၵေႃႈၶတ်းၸႂ်ပူၵ်းပွင်ၼႃႈႁိူၼ်းၽႂ် ၼႃႈႁိူၼ်းမၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်း။ ဢၼ်ၼႆႉပဵၼ် ဢမ်ႇလၢတ်ႈၵေႃႈႁူႉယူႇ ၼႃႇ ဢမ်ႇလၢတ်ႈၵေႃႈႁူႉယူႇ။ ၵူၼ်းၵူႈၵေႃႉၵေႃႈ ႁဵတ်းပုၼ်ႈလီသုၼ်ႇတူဝ် တႃႇၸဝ်ႈၵဝ်ႇ တႃႇၼႃႈႁိူၼ်းၸဝ်ႈၵဝ်ႇ တႃႇၼႃႈၵၢၼ်ၸဝ်ႈၵဝ်ႇ တင်းၼၼ်ႉၶႃႈၼေႃႈ။ ၶႃႈႁဝ်းၵေႃႈ ဢဝ်တူဝ်ၼပ်ႉလီလီမႃးလူႇသူၸဝ်ႈ ႁႂ်ႈသူၸဝ်ႈလႆႈၸႂ်ႉ လႄႈ ႁႂ်ႈမီးၽွၼ်းလီၼႃႇ။ မိူဝ်ႈၼႆႉ တီႈဢၼ်သူၸဝ်ႈ သျႄးပၼ်လုင်းသြႃႇၼႆႉၵေႃႈ ၶွပ်ႈၸႂ်ၼႃႇ။ ၵေႃႈ ၵူႈၵေႃႉၵူႈၵေႃႉ သူၸဝ်ႈသျႄးပၼ်လုင်းသြႃႇၵေႃႈ လုင်းသြႃႇၵေႃႈ ယွၼ်းသူး ၵူၼ်းဢၼ်သျႄးပၼ်ပေႃႈသြႃႇၼႆႉ လႄႈ ၽူႈထွမ်ႇငိၼ်းၵူႈၵေႃႉ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ။ ယဝ်ႉၵေႃႈ ယွၼ်းႁႂ်ႈၵူႈၵေႃႉၵူႈၵူၼ်း ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်းမီးၶမ်းၵၼ်ၵူႈၵေႃႉၶႃႈၼေႃႈ။ ပေႃးဝႃႈ ၶွပ်ႈၸႂ်ၶႃႈ တီႈသူၸဝ်ႈ ဝႆႉၶၢဝ်းယၢမ်း သုၼ်ႇတူဝ်သူၸဝ်ႈႁေ မႃးႁဵတ်းၵေႃႉပေႃႈသြႃႇမိူင်းလီ လႄႈၵေႃႈမႃးထွမ်ႇ လႄႈၵေႃႈမႃးထၢမ် ၸိူင်ႉၼႆ ၶွပ်ႈၸႂ်ယႂ်ႇၼမ်ၶႃႈၼႃႇ။ ပေႃႈသြႃႇၵေႃႈလႆႈလၢတ်ႈလႆႈတၢင်ႇပျႃး ယဝ်ႉၵေႃႈယိၼ်းၸူမ်းဢဝ်ၶႃႈၼႃႇ။ ပေႃးဝႃႈသူၸဝ်ႈတေၶႂ်ႈထၢမ်ပေႃႈသြႃႇၼႆ ၼမ်ႇပၢတ်ႈၼိုင်ႈၼႆႉ သူၸဝ်ႈလူဝ်ႇသျႄးဢွၼ်တၢင်းၼႃႇ။ ပေႃးသျႄးၸင်ႇၵွႆႈထၢမ် ထၢမ်ဝႃႈ မၢႆၽူင်းၶႃႈၸွင်ႇလီ မၢႆၽူင်းၶႃႈၸွင်ႇမီးငိုၼ်း မၢႆၽူင်းၶႃႈၸွင်ႇလွတ်ႈၽေး ၸိူဝ်းၼႆႉ ပၼ်ထၢမ်ဢဝ်ၶႃႈ။ ထၢမ်လၢႆလၢႆ ဢမ်ႇလႆႈသဵင်ႈငိုၼ်း။ ၵူၺ်းၵႃႈ ယွၼ်းႁႂ်ႈသျႄးဢွၼ်တၢင်းယဝ်ႉ ၸင်ႇၵွႆႈထၢမ်ၼႆၵေႃႈ ပဵၼ်လွင်ႈဢၼ်ယွၼ်းမဵတ်ႉတႃႇ ထိုင်ၽူႈထွမ်ႇငိၼ်း ၽူႈတူၺ်း ၽူႈပၼ်ႁႅင်း ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶႃႈ ယိၼ်းလီၶႃႈ။ ၶွပ်ႈၸႂ်ၶႃႈ။ တေထၢမ်လွင်ႈႁၢင်ႈထႅင်ႈၶႃႈ။ တူဝ်ၼပ်ႉၼႆႉ တူဝ်ႁူၵ်းၼႆႉ ယူႇလီၵိၼ်ဝၢၼ်ၵေႃႈပႃးယဝ်ႉ၊ တူဝ်ၵဝ်ႈၼႆႉ ၵျူဝ်ႇၶႅင်လၢပ်ႈၶႅင်ၵေႃႈပႃးယဝ်ႉ၊ တူဝ်သီႇၼႆႉ မေႃဢုပ်ႇမေႃလၢတ်ႈ၊ တူဝ်ဢၼ်ၶႃႈပၼ်ထႅင်ႈ ဢဝ်မႃးၸပ်းမၼ်း တူဝ်ႁႃႈ မီးသတိပိင်ႇၺႃႇၼႆႉၵေႃႈပႃးယဝ်ႉ။ ၶႃႈႁဝ်းဝူၼ်ႉဝႃႈ ၶႅမ်ႉလႅပ်ႈတဵမ်ထူၼ်ႈယဝ်ႉၶႃႈၼႃႇ။ ၶႅမ်ႉလႅပ်ႈတဵမ်ထူၼ်ႈဢေႃႈၶႃႈ။ ၶႃႈႁဝ်းဢဝ်တူဝ်ၼပ်ႉလီလီမႃးပၼ်သူၸဝ်ႈၼႃႇ။ 694 ၼႃႇ။ ပေႃးသႂ်ႇထႅင်ႈတူဝ်ၵေႃႈ 6945 ၼႃႇ။ ပေႃးဝႃႈၶႂ်ႈမီးသတိပိင်ႇၺႃႇ ပေႃးသႂ်ႇထႅင်ႈတူဝ်ၵေႃႈ 5496 ၼႃႇ မီးသတိပိင်ႇၺႃႇ။ ပေႃးလွင်ႈငိုၼ်းတႄႉမီးယဝ်ႉဢႃႉၼႃႇ တူဝ် 6 ၼႆႉပဵၼ်ငိုၼ်းဢႃႉၼႃႇ တူဝ် 9 ၼႆႉၵေႃႈပဵၼ်တူဝ်ဝႆးမၼ်းဢႃႉ တူဝ် 4 မေႃလၢတ်ႈမေႃၸႃ။ ပေႃးဝႃႈ 694 496 ပေႃးၼႆၼႆႉ တၢင်းၵျေႃႇၸႂ်သိူဝ်းၸႂ်ၵေႃႈမီး ၼႃႈၵၢၼ်ၵေႃႈၶႅမ်ႉ မီးငိုၼ်းလႆႈၸၢႆႇလိူင်ႇ ၵေႃႈၸၢႆႇဢဝ် ၸၢႆႇဢဝ်ၶိုၼ်းမႃးၶိုၼ်း ၸၢႆႇဢဝ်ၶိုၼ်းမႃးၶိုၼ်း။ ၵွပ်ႈပိူဝ်ႈဝႃႈ 69 ၼႆႉ ပဵၼ်ၵူၼ်းႁႃငိုၼ်းလႅတ်း ပဵၼ်ၵူၼ်းႁႃငိုၼ်းၶႅၼ်ႇၼႃႇ ပဵၼ်ၵူၼ်းၵတ်ႉၶႅၼ်ႇ ပဵၼ်ၵူၼ်းၵႅပ်ႉၶႅၼ်ႇ လွင်ႈၽၢႆႇႁႃငိုၼ်းတႄႉတႄႉ 69 ၼႃႇၶႃႈၼႃႇ။ ပေႃးၸိူင်ႉၼၼ်ၵေႃႈ ၶႃႈႁဝ်းၵေႃႈယုမ်ႇယမ်ဝႃႈ ပေႃးသူၸဝ်ႈၸႂ်ႉမၢႆၽူင်း ဢၼ်တီႈပေႃႈသြႃႇတၢင်ႇလၢတ်ႈပၼ်သူၸဝ်ႈၼႆႉတႄႉ တိုၼ်းလီၵူႈၵေႃႉ ယဝ်ႉၵေႃႈ ၶႅမ်ႉၵူႈၵေႃႉၶႃႈၼႃႇ။ ၵၢၼ်ငိုၼ်းႁေ တၢင်းႁၵ်ႉႁေ ၵပ်းသိုပ်ႇလၢတ်ႈၸႃႁေ သတိပိင်ႇၺႃႇႁေ ၸိူင်ႉၼႆၶႃႈၼေႃႈ။ ၶွပ်ႈၶုၼ်ၶႃႈ ယိၼ်းလီၶႃႈ တီႈသျႄးပၼ်ၶႃႈၼေႃႈ။ ႁႃႉ ၶွပ်ႈၸႂ်ၶႃႈ။ မိူဝ်ႈလဵဝ်ၵေႃႈ ၽူၼ်ႁိူတ်ႇဢႃႉ ၶႃႈၵေႃႈယွၼ်းၵၼ်ၼႆၵွၼ်ႇ ပေႃးဝႃႈၶႃႈမီးၵၢၼ်ယူႇၼႃႇ ၶႃႈတေၵႂႃႇသူင်ႇပၢႆသၼီးၵွၼ်ႇ။ မိူဝ်ႈပီႈၼွင်ႉသိုဝ်ႉၶူဝ်းသိုဝ်ႉၶွင် သိုဝ်ႉပပ်ႉလိၵ်ႈတႆးၼႃႇ ၶႃႈသူင်ႇပၢႆသၼီးၵွၼ်ႇၼႆႉ ယွၼ်းဢုပ်ႇၵၼ်ၼႆၵွၼ်ႇ ၸင်ႇၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။ ၶႃႈ ယိၼ်းလီၶႃႈ။ 094-527-9296 ၶႃႈ။ ၸႂ်ႈလႄႈၶႃႈ။ 062-362-6760 ႁႃမႂ်ႇၶႃႈ။ 083-961-0686 ႁႃမႂ်ႇၶႃႈ။ 063-687-2698 တၼ်းတၼ်းၵႃႈၼႃႇ လီမႆႈၽေႃႇ လီယူႇ 63 ၵေႃႈလီ 36 ၵေႃႈလီ 68 ၵေႃႈလီ 87 ၵေႃႈလီ တႄႇ 72 ၼႆႉ လီ 72 ၼႆႉ ပိူၼ်ႈၸႂ်ႉ 69 ၵေႃႈလီယူႇ 98 ၵေႃႈလီယူႇၼႃႇ။ 72 ၼႆႉ ဢဝ် 8 ႁႂ်ႈ လိူဝ်ၸိူဝ်းၼၼ်ႉ ၸႂ်ႉလႆႈယူႇၼႃႇ။ 096-652-36403 ဢၼ်ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇ။ 0824196896 ဢၼ်ၼႆႉ လီယူႇၶႃႈ လီယူႇၶႃႈ။ တူဝ်ဢၼ်ယႃႇပေၸႂ်ႉ တူဝ်တီႈၶႃႈလၢတ်ႈဝႃႈ ယႃႇပေၸႂ်ႉၼႆႉ မီးႁူၵ်းတူဝ်ၵူၺ်း။ 12 13 18 ယႃႇပေၸႂ်ႉၼႃႇ ယႃႇပေၸႂ်ႉ ဝႄႈႁေ ဝႄႈၵႆၵႆ ယႃႇပေၸႂ်ႉလႃးလႃး။ ယဝ်ႉၵေႃႈ 27 37 67 ၼႃႇ ဝႄႈၵႆၵႆၼႃႇ။ ပေႃးမီးၵေႃႈ ႁႃမႂ်ႇႁေ 094-813-4971 ႁႃမႂ်ႇၶႃႈ ႁႃမႂ်ႇၶႃႈ။ ၸူမ်းၶႃႈ ပီႈၼွင်ႉၵေႃႈ လႆႈၶႃႈလႆႈတူၺ်းပၼ်ၼႃႇ ၸိူဝ်းထၢမ်မႃးၵေႃႈၼႃႇ တႃႇဝုၼ်ႇၶႃႈ ယဝ်ႉ 082-360-2420 ႁႃမႂ်ႇၶႃႈ။ 089-635-7843 ဢၼ်ၼႆႉလီၶႃႈ ၸႂ်ႈလႄႈၶႃႈ ၸႂ်ႈလႄႈၶႃႈၼႃႇ။ ၶွပ်ႈၶုၼ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈၼေႃႈ။ 099-307-2185 ႁႃမႂ်ႇၶႃႈ။ 082-419-6896 လႆႈၶႃႈ ၸႂ်ႈလႄႈ။ ပၢႆႉလူတ်ႉ 619 လီယူႇၶႃႈ။ 094-575-698995 လီ ၵွင်းတလႃးဝႃႈ ၵွင်းတႄႉၶႃႈမႄႈ ၵွင်းတႄႉ ၵွင်းတႄႉၼႃႇ။ 095-794-4998 လီယူႇၶႃႈ လီယူႇၶႃႈ။ 088-918 ဝၢင်းလႄႈလႃႈ 088-918-2984 ႁႃမႂ်ႇၶႃႈ။ 095-4744-8498 ၸႂ်ႈလႄႈၶႃႈ။ 094306930193 ႁႃမႂ်ႇၶႃႈ။ 0943066866 ႁႃမႂ်ႇၶႃႈ။ ၶႃႈ ၸူမ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း သေၵမ်းၶႃႈ။ မႂ်ႇသုင်ၶႃႈ။